သူင်ႇထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉတႄႉၵေႃႈ ဝၼ်းထီႉ 1 လိူၼ်သႅပ်ႇထႅမ်ႇပႃႇ လိူၼ်ထူၼ်ႈ 9 ပီ 2022။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုၵ်ႉတွၼ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၽူႈမီးၼမ်ႉၸႂ်ၸွႆႈထႅမ်ၵေႃႉသိုၵ်း RCSS/SSA ၼႆၼၼ်ႉသေ တေမႃးသိုပ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ယင်းဢၼ်ႁႂ်ႈလႆႈပဵၼ်ႁႅင်းၸႂ်လႄႈ လွင်ႈၵမ်ႉၸွႆႈထႅမ်ၵေႃႉသိုၵ်းၵေႃႉႁၢၼ်ၶဝ်ၼႆသေ ၽူႈမီးၼမ်ႉၸႂ်ၸေႇတၼႃႇလီ ဢၼ်ပဵၼ်ၸုမ်းၸၢဝ်းၶိူဝ်းတႆး ၸိုင်ႈထႆးလႄႈ သင်ႇၶႃႇၸဝ်ႈ ဢိၵ်ႇပီႈၼွင်ႉၵူၼ်းမိူင်း ၼႂ်းမိူင်းၼွၵ်ႈမိူင်း ၸင်ႇလႆႈႁူမ်ႈၵၼ်ၸွႆႈထႅမ်ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS/SSA ဝႃႈၼႆ။ ဝၼ်းထီႉ 31 လိူၼ်ဢေႃးၵတ်ႉ ပီ 2022 လိူၼ် 10 မႂ်ႇ 6 ၶမ်ႈ ပီတႆး 2116 ၼႆႉ ၸုမ်းၸၢဝ်းၶိူဝ်းတႆး ၸိုင်ႈထႆး လႆႈၸွႆႈထႅမ်ငိုၼ်းတွင်း တီႈၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS/SSA တႃႇသၢင်ႈငိုၼ်းမၢၼ်ႈ 670,000 ပျႃး ႁႂ်ႈပဵၼ်လွင်ႈၵမ်ႉထႅမ် ၵႃႈၶဝ်ႈၵႃႈၽၵ်း ၵေႃႉသိုၵ်းၵေႃႉႁၢၼ် ဢၼ်တူင်ႉၼိုင်ဝႆႉယူႇၼႂ်းၼႃႈသိုၵ်းတီႈၼိုင်ႈ ဝႃႈၼႆ။ ၼွၵ်ႈလိူဝ်သေၼႆႉယဝ်ႉ မိူဝ်ႈဝၼ်းထီႉ 29 လိူၼ်ဢေႃးၵတ်ႉ ပီ 2022 ၼႆႉၵေႃႈ ဢၼ်ပဵၼ်ၽူႈမီးၼမ်ႉၸႂ် ပီႈဢေႃးၸိင်ႇၼႃႉ ၸူဝ်ႈၶၢဝ်းမိူင်းၵွၵ်ႇ ၸိုင်ႈထႆး ႁူမ်ႈပႃးၸဝ်ႈသြႃႇလႄႈ ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းၸႄႈဝဵင်းၼမ်ႉၸၢင် ၸႄႈတွၼ်ႈလွႆလႅမ် ၸိုင်ႈတႆးပွတ်းၸၢၼ်း လႆႈႁူမ်ႈၵၼ်သေ သိုဝ်ႉၶွင်ၵိၼ်ယမ်ႉ လၢႆလၢႆလွင်ႈ တူၵ်းမႅၼ်ႈသၢင်ႈငိုၼ်းမၢၼ်ႈ 479,500 ပျႃးသေ ၸွႆႈထႅမ်ပၼ်တီႈၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS/SSA မိူၼ်ၵၼ် ဝႃႈၼႆ။ ယူႇတီႈၽူႈမီးပုၼ်ႈၽွၼ်း RCSS/SSA ၵေႃႈလႆႈတၢင်တူဝ်ၵေႃႉသိုၵ်းၵေႃႉႁၢၼ်ၶဝ်တင်းသဵင်ႈသေ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ၽူႈမီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်ႁဝ်းၶဝ် ၵူႈတီႈၵူႈတၢင်း ၵူႈၵေႃႉၵူႈၸဝ်ႈ တႄႉတႄႉဝႃႈဝႃႈသေ လႆႈတႅမ်ႈတၢင်ႇၽိုၼ်ဝႂ်ယုၵ်ႉယွင်ႈ ႁႂ်ႈပဵၼ်တီႈမၢႆတွင်းၵိုၵ်းပိုၼ်းၵႂႃႇယူႇယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယင်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ လိုၼ်းသုတ်းၼႆႉတႄႉၵေႃႈ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလူတ်းႁၢမ်းၶၢဝ်ႇငၢဝ်းၶိုၵ်ႉတွၼ်းတူဝ်ႈမိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈလၢႆႉ ၸွႆႈသျႄး ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။